သဝၢတ်ႇတီႇၶႃႈ ဢူၺ်းၵေႃႉ မိူဝ်ႈလဵဝ် ပိၵ်ႉဢွပ်ႉၾိတ်ႉ ဢွပ်ႉၾိတ်ႉၼႆႉ မိူဝ်ႈလဵဝ် ပိၵ်ႉဢွပ်ႉၾိတ်ႉ တေၵႂႃႇလႄႇတူၺ်း ထၼူၼ်ၶူၼ်းတိူၼ်း တေပႃးဢူၺ်းၵေႃႉၶဝ် ၵႂႃႇလႄႇတူၺ်း ထၼူၼ်ၶူၼ်းတိူၼ်းၼေႃႈ။ ထၼူၼ်ၶူၼ်းတိူၼ်း မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 3 2 ၶွင်မၵ်ႉၵရႃး ၵူၼ်းတေၼမ်ၼမ်ၼႆ တေပႃးၵႂႃႇတူၺ်းၼႃႇ။ မႃးၸွမ်းၶႃႈ ႁဝ်းသၢမ်ၵေႃႉ ပေႃႈမႄႈလုၵ်ႈ တေပႃးၵႂႃႇလႄႇတူၺ်းၼႃႇ။ မႃးၶႃႈ မႃးၸွမ်း။ ဢေႃႈၶႃႈ ၼႆႉၵေႃႈ ပဵၼ်ပၢၵ်ႇတၢင်း တေၶဝ်ႈၵႂႃႇၸူး ပၼ်းတဝၼ်း ရီႇသွတ်ႉႁဝ်းၶႃႈ။ ပၼ်းတဝၼ်း ရီႇသွတ်ႉ ၼႆႉ ပၢၵ်ႇတၢင်းၼႆႉၵေႃႈ ၶဝ်တေသႂ်ႇၾႆးႁဵတ်းၼႆၶႃႈ။ ပဵၼ်ၼႆၶႃႈ ၼႆႉ ရဝၢင်းလူတ်ႉ ၼႆႉ သုတ်းသၢႆႁူသၢႆတႃၵႂႃႇပုၼ်ႉၼႃႇ။ ၶဝ်တေၵႂႃႇထိုင်တၢင်းပုၼ်ႉ။ ၼႆႉၵေႃႈ လၢၼ်ႉဢႃႇႁၢၼ်ၶွင်ၼႂ်း ဢူဝ်ႈ ထၼူၼ်ၶူၼ်းတိူၼ်းၼႆႉ ၶႅမ်ႉၼႃႇ သူၺ်ငၢမ်းလီ ၼႆႉ မီးၾႆးသူၺ်ၼႃႇ။ လုၵ်ႈၶႃႉၵေႃႈ ပဵၼ်ၽလၢင်ႇၵမ်ႈၼမ်။ တၢင်းၼႆႉၵေႃႈ ပဵၼ်လၢၼ်ႉၼူတ်ႈ ပဵၼ်လၢၼ်ႉၼူတ်ႈ။ ဢၼ်ၼႆႉၵေႃႈ ပဵၼ်လၢၼ်ႉၵႃႇၾႄႇ။ ဢၼ်ၼႆႉၵေႃႈ ပဵၼ်ပႃလဝ်ႈ လူတ်ႉထဵပ်ႇၼႃႇလုၵ်ႈ။ ၼႆႉ ပႃလဝ်ႈၵၢင်ၶမ်ႈမႃး ၽလၢင်ႇလၢႆလၢႆ။ ဢၼ်ၼႆႉ ထၼူၼ်ၶူၼ်းတိူၼ်းၵေႃႈ ရိူမ်ႈၸၢၵ်ႇတီႈဝတ်ႉပႃႇၶၢမ် ၶိုၼ်ႈၵႂႃႇၼႆႉ မၼ်းမီးၶွင်ၶၢႆယႂ်ႇယႂ်ႇ။ ႁႄႇလူဝ်ႇ ၼႆႉ မီးၽလၢင်ႇတီႈႁဝ်းၼႃႇ မႃးၼႃႇ မႃးၺႃးၵၼ် ၽလၢင်ႇၼွၼ်းတီႈႁဝ်းၼၼ်ႉၼႃႇ။ ႁႄႇလူဝ်ႇ ၵူၼ်းၼႆႉ မၼ်းၼႃႇ မၼ်းၼႆႉ မီးၵူၼ်းၶၢႆ ၶဝ်ႈၶႅပ်း ၼၼ်ႉ ၼၼ်ႉ ႁႃႉ ၼႆႉ ၶဝ်ႈမွင်း ၼႆႉ ၸွင်ႇၶႂ်ႈၵိၼ်ၶဝ်ႈမွင်း သၢပ်ႇဢႃႉ။ Yeah. And we plan to stay three nights. Yeah. ၶၢႆသင်ၼႆႉ။ ၶၢႆလႄႈ ပီၼႆႉ လုၵ်ႈၶႃႉၼၵ်း လုၵ်ႈၶႃႉၼမ်ၼႃႇ။ ၼႆႉၵေႃႈ ပဵၼ်လၢၼ်ႉ ပဵၼ်လၢၼ်ႉၶဝ်လႄႈ ဢၼ်ၼႆႉၵေႃႈ လၢၼ်ႉၼင်သိုဝ် ၶဝ်ႈပုၵ်းငႃး ၶဝ်ႈပုၵ်းငႃး ၼႆႉ လၢၼ်ႉဢႃႁၢၼ် ၵူၼ်းၶၢႆသွၵ်ႈတိၼ်ၵေႃႈမီး သွၵ်ႈတိၼ်မိုဝ်းသွင်။ ဢၼ်ၼႆႉ လၢၼ်ႉမေႃႇတိူဝ်ႇသၢႆႇ တိူၼ်းတဵၼ်ႇ ၽႂ်မႃးမိူင်းပၢႆး မႃးၸဝ်ႈလူတ်ႉတီႈၼႆႈလႆႈ။ ၶဝ်ႈမဵတ်ႉၵႆႇမိူင်းပၢႆး ဢမ်ႇၸႂ်ႈ ၶဝ်ႈမုၼ်းဝီႁူဝ်မိူင်းပၢႆး သူမ်ႈတမ် ၵေႃႈလႆႈ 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 တင်ႈ ၵေႃႈလႆႈ ၵေႃႈလႆႈ ၵေႃႈသိုဝ်ႉ ၵေႃႈသိုဝ်ႉ ၵေႃႈၸမ်ဢိတ်းလုၵ်ႈၼႃႇ ၼႆႉၶွင်ၽၢၵ်ႇမိူင်းပၢႆးၼႆႉၼႃႇ ၼႆႉထူင်ပႃး ဢူႈယုဢႃႇယႃႇ။ ဢၼ်ၼႆႉၵေႃႈ ပဵၼ်မၼ်းယၢင်ႈ ႁူဝ်မၼ်းၸီႇၼႃႇ မၼ်းယၢင်ႈ ၼႆႉ ယၢင်ႈပႅပ်ႇၼႆႉဢႃႈ။